မႂ်ႇသုင်ပီႈၼွင်ႉၶဝ် ၸိူဝ်းဢၼ်ၶဝ်ႈမႃးတူၺ်းၶလိပ်ႉၶႃႈလႄႈ မႃးတိတ်းတၢမ်းၶႃႈၼၼ်ႉ မႂ်ႇသုင်ပီႈၼွင်ႉၶဝ်ၼမ်ၼမ်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီ ပဵၼ်ဝၼ်းဢၼ်မီးၵုသူဝ်ႇၼမ်ၼႃႇ။ မိူဝ်ႈၼႆႉၵေႃႈ လႆႈမႃးႁဵတ်းၵၢၼ်ႁဵတ်းၵုသူဝ်ႇ တီႈဝတ်ႉတီႈၵျွင်း မႃးတေႃႉသၢႆးသႂ်ႇ ႁႂ်ႈၵျွင်းသွမ်းမႂ်ႇၶႃႈ။ ဢွၼ်ၵၼ်မႃးၸွႆႈၵၼ် ပီႈၼွင်ႉၼႂ်းဝၢၼ်ႈလူၺ်လႄႈ ပီႈၼွင်ႉၼႂ်းဝၢၼ်ႈၵႅင်းၶဝ်ၶႃႈ။ ပေႃႈလုင်းမႄႈပႃႈၶဝ်ၵေႃႈ ၵႅၼ်ႇၶႅင်ႁႅင်းလီၼႃႇ။ လဵဝ်ယႃႈၼႂ်းဝတ်ႉၼႂ်းၵျွင်းၶဝ်ၵေႃႈ တိုၵ်ႉၶဵဝ်ႁၢင်ႈလီ တိုၵ်ႉမႅၼ်ႈၽွင်းႁၢင်ႈလီၼႃႇ။ ၼိုင်ႈၵေႃႉ ၼိုင်ႈၵေႃႉၼိုင်ႈဢိတ်း ၼိုင်ႈၵေႃႉၼိုင်ႈဢိတ်း ၼိုင်ႈၵေႃႉၼိုင်ႈပုင်း ၸွႆႈၵၼ်ၼႃႇ။ လဵဝ်ၼႆႉၵေႃႈ မႅၼ်ႈၽွင်း ၸႅၵ်ႇၼမ်ႉဝၢၼ်ၼမ်ႉၶဵမ်း ပႃႈၶဝ်လႄႈ ၵူၼ်းၼုမ်ႇၶဝ်ၶႃႈၼေႃႈ။ ယႃႁိူဝ်ႉ ၼမ်ႉၸဵမ်း တႃႇယႃႁိူဝ်ႉႁႅင်းၸႂ်ၼေႃႈၼႆႉ။